ဢူဝ်ႈၶႃႈ မႃးတူၺ်းၸွမ်းၶႃႈ။ ၼႆႉၶႃႈၼေႃႈ ၼမ်ၼႃႇၶႃႈ ပီႈၼွင်ႉၶဝ် တူၺ်းၸွမ်းၵၼ်ၼေႃႈ။ ၼႆႉ ပဵၼ်ၶူဝ်လီလႄႈၶႃႈ ပဵၼ်ၶူဝ်လႆလူင်း လူင်းမႃးၼေႃႈ။ မၼ်းၵေႃႈမီးထႅင်ႈတၢင်းလူင်းၼိုင်ႈ လူင်းၵႂႃႇတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ ဢမ်ႇထႆႇဢဝ်ၼႃႇ။ မႂ်ႇသုင်ၶႃႈၼေႃႈ တေပဵၼ်ထႅင်ႈၸၼ်ႉၼိုင်ႈၼႆႉၶႃႈၼေႃႈ။ တေပဵၼ်ၸၼ်ႉ 8 ၸၼ်ႉ 9 ၼႃႇၼေႃႈ တေပဵၼ်ၸၼ်ႉ 9 ၼႃႇၶႃႈၼေႃႈ။ ၸၼ်ႉသုင်သုတ်းၼႆႉၶႃႈၼေႃႈ။ ၵေႃႈၶႃႈ တေၵႂႃႇတူၺ်းၼႆႉၶႃႈၼေႃႈ တီႈပုၼ်ႉဝႃႈ မၼ်းမီးၸိုဝ်ႈပဵၼ်ႁိုဝ်ၼႆႉၶႃႈၼေႃႈ။ မႂ်ႇသုင်ၶႃႈ ၵေႃႈၶႃႈ မႃးတူၺ်းၸွမ်း မႃး ၶႃႈ ၵႂႃႇတူၺ်းၸွမ်းၵၼ်ၼေႃႈ။ ဢၼ်ၼႆႉၵေႃႈ တေပဵၼ်ၸၼ်ႉ 9 ၼၼ်ႉၶႃႈၼေႃႈ ပီႈၼွင်ႉၶဝ်။ ၶႃႈ မႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ တေပဵၼ်ၸၼ်ႉ 9 ၸၼ်ႉဢၼ်သုင်သုတ်းၼၼ်ႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ဢဝ်ၶႃႈ ၶိုၼ်ႈမႃးၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉ ဝႃႈမၼ်းမီးၸိုဝ်ႈၼေႃႈ ယိပ်းထႆႇႁင်းၵူၺ်းၶႃႈၼႃႇ မီးၵူၼ်းထႆႇၼႆႉ ၼႆႉၶႃႈၼေႃႈ။ ဢူဝ်ႈ ႁၢင်ႈလီၼႃႇၶႃႈ ၼႆႉၶႃႈ ၸၼ်ႉ 9။ မိူဝ်ႈၵႆႈၼႆႉ ႁဝ်းယူႇတၢင်းလႂ်တူၺ်းမႃးၼႃႇၶႃႈၼေႃႈ။ မိူဝ်ႈၵႆႈၼႆႉ မၼ်းၵေႃႈ တီႈၼိုင်ႈလႄႈတီႈၼိုင်ႈၵေႃႈ ၼၼ်ႉၶႃႈၼေႃႈ မၼ်းၼၼ်ႉၶႃႈၼေႃႈ။ ၼႆႉ တေပဵၼ်ၸၼ်ႉ 9 ၸၼ်ႉသုင်သုတ်းမၼ်းၼႆႉၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းယူႇတၢင်းၸၼ်ႉတၢင်းပုၼ်ႉၶႃႈၼေႃႈ။ ၸၼ်ႉတၢင်းလင်ႁဝ်းၼႆႉၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းယူႇတၢင်းပုၼ်ႉၶႃႈၼေႃႈ။ ထႆႇၵၼ်ၼေႃႈ။ မိူဝ်ႈ တွင်းႁၼ် တွင်းႁၼ် ႁၼ်ၼေႃႈ။ ႁၼ်လီဝႃႈ။ ဝႃႈႁၼ်ၵေႃႈလႄႈ ၼႆႉၵေႃႈ တေပဵၼ်ၽြႃးၼႆႉၵေႃႈၼေႃႈ။ ႁႃတူၺ်းတႆး ၽြႃး ၼႆႉၵေႃႈ ၼႆႉႁဝ်းၶႃႈ ယူႇၼႂ်းပုၼ်ႉၼႆႉၶႃႈၼေႃႈ။ မွၵ်ႇထႅင်ႈၵမ်းၼိုင်ႈ တၢင်းပုၼ်ႉတေပဵၼ်ၸၼ်ႉ 8 တၢင်းပုၼ်ႉၼႆႉ တေပဵၼ်ၸၼ်ႉ 8 တၢင်းဢၼ်ႁဝ်းယူႇမိူဝ်ႈလဵဝ်ၼႆႉ တေပဵၼ်ၸၼ်ႉ 9 ၼႃႇၶႃႈ။ ၸၼ်ႉဢၼ်သုင်သုတ်းၶႃႈၼႃႇၼေႃႈ။ တၢင်းပုၼ်ႉၵေႃႈ ၼေႃႈ ၼႆႉၵေႃႈ တေပဵၼ်ၼႂ်းဝဵင်းၼိုင်ႈၶႃႈၼေႃႈ။ ၼႆႉၶႃႈ ဢဝ်ၶႃႈ မႃးတူၺ်း တဵမ်တဵမ်ၸွမ်းၵၼ် ၼႆႉၶႃႈ ၼႆႉၶႃႈၼေႃႈ။ တၢင်းတႂ်ႈပုၼ်ႉၵေႃႈ တေပဵၼ်ဝၢၼ်ႈၵူၼ်း ႁိူၼ်းၵူၼ်းၼႃႇ တေပဵၼ်ဝဵင်းၼႃႇ ၼႆႉၶႃႈ တေပဵၼ်ၼမ်ႉၼႃႇၶႃႈၼႃႇ။ တေပဵၼ်ႁွင်ႈၼမ်ႉ ႁွင်ႈၼမ်ႉဝၢၼ်ႈလုၵ်ႉၼႆႉၶႃႈၼေႃႈ။ တေလႆႈၶီႇႁိူဝ်းလူင်းၼႃႇၶႃႈၼေႃႈ၊ ၶီႇႁိူဝ်းလူင်းၵႂႃႇတၢင်းတႂ်ႈပုၼ်ႉၼႃႇၶႃႈ။ ဢွင်ႇၵေႃႈလႆႈ ၵေႃႈၼၼ်ႉၼႃႇၶႃႈၼေႃႈ။ ၼႆႉၶႃႈ မိူဝ်ႈၵႆႈၼႆႉ ႁဝ်းယူႇတီႈပုၼ်ႉ ထႆႇသီႇထွင်ႇမႃးတၢင်းၼႆႉၼႃႇၶႃႈၼေႃႈ။ ၼႃႇၶႃႈ မိူဝ်ႈၵႆႈၼႆႉ ႁဝ်းယူႇတၢင်းပုၼ်ႉသေ ထႆႇသီႇ ထႆႇထွင်ႇမႃးတၢင်းၼႆႉၼႃႇၶႃႈ။ တၢင်းၼႆႉၵေႃႈ မိူဝ်ႈၵႆႈၼႆႉ တၢင်းပုၼ်ႉၼႆႉ ပဵၼ်ၸၼ်ႉ 8 ၼႃႇၶႃႈၼေႃႈ။ ယဝ်ႉၵေႃႈ တၢင်းၼႆႉသမ်ႉ ပဵၼ်ၸၼ်ႉ 9 ၼႃႇၶႃႈၼေႃႈ။ ၼႆႉ ဢဝ်ႁဵတ်းငၢႆႈတႄႉ တေဢဝ်ၶိုၼ်ႈမႃးၼေႃႈ။ ငၢႆႈငၢႆႈၶႃႈၼေႃႈ ပီႈၼွင်ႉၶဝ်။ ဢၼ်ၼႆႉႁၢင်ႈငၢမ်း မီးတင်းမိူင်း မီးတင်းမိူင်း မိူင်းမႄႈဢၢႆး မႄႈဢၢႆး မႄႈဢၢႆးမိူင်းထႆးၼႆႉၶႃႈၼေႃႈ။ ၼႆႉၶႃႈ လိၵ်ႈတႆးမီးၶႃႈၼေႃႈ။ ၼႆႉၶႃႈ မၼ်းယူႇႁၢင်ႈငၢမ်းၶႃႈၼေႃႈ။ တီႈၼႆႈၵေႃႈ တီႈထႆႇၶႅပ်းႁႃၼႆႉၶႃႈၼေႃႈ တွင်းၼႆႉ။ ၶွင်ထႆႇႁဝ်းၵေႃႈ လိူတ်ႇၼႃႇယဝ်ႉၼႃႇၶႃႈ။ လူင်းမႃး လူင်းမႃးၼႆႉ ဢၼ်ၼႆႉၵေႃႈ တေပဵၼ်လွႆဝႆႉၼႃႇၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၼႃႇၶႃႈၼေႃႈ ၼႂ်းႁွင်ႈၼမ်ႉၶႃႈ ယၢဝ်းလူင်းမႃးၶႃႈၼႆႉၼႃႇ။ ၼမ်ႉၶီႇႁိူဝ်းလူင်းၼမ်ႉလႆၶႃႈၼႆႉၼႃႇ ႁွင်ႈၼမ်ႉၶႃႈၼႃႇၼႆႉ။ ၼႆႉၶႃႈ ႁွင်ႈၼမ်ႉယၢဝ်းလူင်းမႃးၶႃႈၼႆႉ။ ၼႆႉၶႃႈ မီးၼႂ်းၵႄႈၶၢင်လွႆၼႆႉၶႃႈၼေႃႈ။ ၼႆႉ ၵႄႈၶၢင်ႈလွႆၼႆႉၶႃႈ တေလႆႈၶီႇႁိူဝ်းၶိုၼ်ႈႁိူဝ်းလူင်းၼႆႉၶႃႈၼေႃႈ။ ၼႆႉၶႃႈ မႃးၼမ်ၼမ်ၼႆႉ။ ဢၼ်ၼႆႉၶႃႈၼေႃႈ တီႈပိူၼ်ႈႁူင်းလူင်းႁိူဝ်းၼႆႉၶႃႈၼေႃႈ တွင်းၼႆႉၶႃႈၼေႃႈ ဢၼ်ၼႆႉတႄႉ တွင်းၼႆႉၵေႃႈ တေပဵၼ်တီႈပိူၼ်ႈလူင်းႁိူဝ်းၼၼ်ႉၶႃႈၼေႃႈ။ ၶႃႈလႆႈႁၼ်တူဝ်ၶႃႈၶိုၼ်းၼႃႇ ၶႃႈထႆႇၼႃႇ ၼႆႉၶႃႈ ဢဝ်ၵွင်ႈၼႃႈမၼ်းထႆႇ ပေႃးၵွင်ႈလင်မၼ်းတေဢမ်ႇၸႅင်ႈလီ တေၶၢဝ်ၶၢဝ်ဝႆႉၼႃႇၶႃႈ။ ၼႆႉၶႃႈ ဢၼ်ၼႆႉတေပဵၼ်တီႈပိူၼ်ႈလူင်းၵႂႃႇၶီႇႁိူဝ်း တီႈၼမ်ႉႁွင်ႇၶႃႈၼေႃႈ တီႈပိူၼ်ႈလူင်းၵႂႃႇၶီႇႁိူဝ်းၼမ်ႉ တၢင်းတႂ်ႈၼၼ်ႉၼေႃႈၶႃႈၼေႃႈ ၼႆႉၶႃႈ။ ၼႆႉၶႃႈၼေႃႈ ၶူဝ် ၼႆႉၶႃႈၼေႃႈ ၶူဝ်တၢင်းလူင်းႁိူဝ်းၼၼ်ႉၶႃႈၼေႃႈ။ မႃးၶႃႈ ႁဝ်းၶႃႈလူင်းဢဝ်တူၺ်းၸွမ်းၶႃႈၼေႃႈ။ ၼႆႉၶႃႈ မီးၸိူင်ႉၼႆၶႃႈ ႁဝ်းၶႃႈမႃးတူၺ်းၸွမ်းၵၼ် တူၺ်းၸွမ်းၵၼ်ၼမ်ၼမ်ၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၼေႃႈ။ မၼ်းမီးမွၵ်ႇလႆႈၵူမ်ႈ ပဵၼ်ၶူဝ်တၢင်းလူင်း ၵႂႃႇၶီႇႁိူဝ်းၼၼ်ႉၶႃႈၼေႃႈ ပီႈၼွင်ႉၶဝ်။ မႃးတူၺ်းၸွမ်းၵၼ်ယဝ်ႉယဝ်ႉၶႃႈၼေႃႈ။ ၼႆႉၶႃႈ တၢင်းၼႆႉ ၼႆႉၶႃႈၼေႃႈ တၢင်းၼႆႉၵေႃႈ တေပဵၼ်မိူင်းၵၼ်ၶႃႈ ပဵၼ်မိူင်းၵၼ်ၼၼ်ႉၶႃႈၼေႃႈ။ ဢဝ်မႃးတူၺ်းၸွမ်းၵၼ်ၶႃႈ လူင်းမႃးတူၺ်းၸွမ်းၵၼ်ယဝ်ႉၶႃႈ ပီႈၼွင်ႉၶႃႈ။ မီးၸိူင်ႉႁိုဝ်ၼႆၵေႃႈ ထၢႆႇၼႄပီႈၼွင်ႉၶဝ် ငဝ်ႈတေႃႇပၢႆၶႃႈ။ ၼေႃႈ ၵတ်းယဵၼ်လီၼႃႇၶႃႈ၊ လူမ်းၵတ်းယဵၼ်လီၼႃႇၶႃႈ။ ဢူဝ်း ၶူဝ်ၵေႃႈယၢဝ်းဝႆႉၶႃႈၼႆႉၼႃႇ၊ ၶူဝ်ၵေႃႈၶီႈယၢဝ်း။ ဢူဝ်း ယၢဝ်း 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 ၼၼ်ႉၼႃႇၶႃႈ ပီႈၼွင်ႉၶႃႈ တူၺ်းတူၺ်း။ ဢႃႇ လူဝ်ႇ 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 ငွၵ်ႈငႄႈၶႃႈ။ ပေႃးဢမ်ႇလူင်းဝႆႉတႄႉ ဢမ်ႇလႆႈၶႃႈၼႆႉၼႃႇ။ ဢမ်ႇလႆႈလူင်းဝႆႉၶႃႈၼႆႉ။ ၶူဝ်ၵေႃႈယၢဝ်းဝႆႉၶႃႈၼေႃႈ။ တႄႉပဵၼ်ၼႆၵၼ်ၼႆၶႃႈၼေႃႈ ပီႈၼွင်ႉၶႃႈ။ ဢဝ်ၶႃႈ မႃးတူၺ်းၸွမ်းၵၼ်ယဝ်ႉ။ ပေႃးတူၺ်းၸွမ်းၵၼ်ယဝ်ႉၼႆ မၼ်းတေလႆႈႁၼ်ၼမ်ၼမ်ၼၼ်ႉၶႃႈၼေႃႈ။ မၢင်တီႈၵေႃႈတေၸႅင်ႈ မၢင်တီႈၵေႃႈတေဢမ်ႇၸႅင်ႈ မၢင်တီႈၵေႃႈတေၶၢဝ် မၢင်တီႈၵေႃႈတေလမ် ၼၼ်ႉၼႃႇၶႃႈ။ မၢင်တီႈၵေႃႈတေၸႅင်ႈ ၸိူင်ႉၼၼ်ၼႃႇၶႃႈၼေႃႈ ပီႈၼွင်ႉၶႃႈ။ မၢင်တီႈၵေႃႈ မၼ်းလပ်းသိင်ႇၼႃႇၶႃႈၼေႃႈ။ မၼ်းပဵၼ်တီႈပဵၼ်တီႈၼႃႇၶႃႈ။ မၢင်တီႈၵေႃႈတေလၢတ်ႈတၢမ်း မၢင်တီႈၵေႃႈတေဢမ်ႇလႆႈလၢတ်ႈၼႃႇၶႃႈၼေႃႈ။ ဢၼ်ၼႆႉၶႃႈ တေလႆႈလပ်းသိင်ႇ။ ဢူဝ်း ၶူဝ်ယၢဝ်းၼေႃႈၶႃႈၼေႃႈ တူၺ်းၼႃႇၶႃႈ။ ၶူဝ်ယၢဝ်းၶႃႈၼႃႇ။ ၵူၼ်းငွၵ်ႈၵူၼ်းငႅၵ်ႈၶႃႈၼႃႇ ဢႃးလူဝ်း။ ၵူၼ်းပႆတႃပေႃးၶႂ်ႈလၢႆးၶႃႈၼႃႇ ပီႈၼွင်ႉၶဝ်။ မီးၸိူင်ႉၼႆဝႃႈ တူၺ်းၸွမ်းၵၼ်ၼႃႇၶႃႈ။ ပေႃးပီႈၼွင်ႉၶဝ်မႃးလႄႇတႄႉ ဢဝ် ထူၼ်ႈၼႃႇၶႃႈၼႃႇ ပီႈၼွင်ႉၶဝ်။ ပေႃးၽႂ်ၵဵဝ်ႇပႆတၢင်း ၵဵဝ်ႇဢွၵ်ႇၼႂ်းႁွင်ႈၼၼ်ႉတႄႉ မႃးပႆၶႃႈၼေႃႈ။ ၼႆၶႃႈၼေႃႈ။ ၵုသူဝ်ႇၵေႃႈလႆႈ ၼႆၶႃႈ ၼႆၶႃႈ ယၢဝ်းမႃးၼႃႇ မူတ်းၼႃႇ ၼႆၶႃႈ ယၢဝ်းယၢဝ်းၼႃႇ။ ၵူၼ်းမႃးလႄႇၵေႃႈ တေမီးယူႇၼႃႇ၊ ၵူၼ်းမႃးလႄႇၵေႃႈ တေမီးယူႇၼႃႇၶႃႈ။ တၢင်းဢၼ်ႁဝ်းပူၼ်ႉမႃး မၼ်းၵေႃႈၼႃႇ ၼႆႉတေပဵၼ်တၢင်းၼိူဝ်ပုၼ်ႉၶႃႈၼေႃႈ။ ဢဝ်ဢၼ်ႁဝ်းလႄႇလႄႇ ပႆလူင်းမႃးၼၼ်ႉ ၼႆႉပႆဝႆႉဝႆႉၶႃႈၼႃႇ။ ဢူဝ်း တူၺ်းတူၺ်း ပီႈၼွင်ႉၶႃႈ ၵူတ်းၵူတ်းၼႃႇၶႃႈ ၼႃႇၶႃႈ။ မိူၼ်ၼႆၶႃႈ။ ဢူဝ်ႇၶေႇ ယုၵ်ႉၸီႉ။ ၵၼ်ၼႃႇၶႃႈၼေႃႈ။ ဢဝ်ဝူၺ်း မီးသွင်တၢင်းၼႃႇၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၼႆႉၶႃႈလူး ၵႂႃႇတၢင်းၼႆႉ ၵႂႃႇတၢင်းၼႆႉတၢင်းၶႃႈၼႆႉ ၵႂႃႇၼႆႉတၢင်း ယဝ်ႉၵႂႃႇၼႆႉတၢင်း ႁဝ်းၶႃႈတေၵႂႃႇၼႆႉၶႃႈၼႃႇ။ ဢဝ်မႃးတူၺ်းၸွမ်းၵၼ်ၼႃႇ။ မႃး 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 ၸွမ်းမႃး ၸွမ်းမႃး ၼႆႉလႃႈ လဵၼ်ႈႁဝ်းပုၼ်ႉၼွင်ႉလႄႈ ၼွင်ႉတႆးၼႆႉၵေႃႈ ဢူဝ်း ႁိူဝ်းမၼ်းထိုင်ယဝ်ႉၶႃႈၼႃႈ ထိုင်ယဝ်ႉၶႃႈ ၼႆႉၶႃႈ ထိုင်ယဝ်ႉၶႃႈၼေႃႈ ၵမ်းၶႃႈၼႃႈ မႄးပၼ်ၵွင်ဢိတ်း ၵွင်ၼိုင်ႈဢႃႈ ဢူဝ်း မႄးပၼ်ၵွင်ၵမ်းၶႃႈၼႃႈ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ တေပဵၼ်ႁိူဝ်းၼႆႉၶႃႈ ၼႆႉၶႃႈ ပေႃးမႃးၶီႇႁိူဝ်း ႁိူဝ်းၵေႃႈပဵၼ်ႁၢင်ႈ ဢေႃႈ ၼၼ်ႉၼႃႇၶႃႈ ပဵၼ်ႁိူဝ်း ၼၼ်ႉၼႃႇ ပီႈၼွင်ႉၶဝ် ဢၼ်ၼၼ်ႉၼႃႇၶႃႈ ၼၼ်ႉၼႃႇၶႃႈၼေႃႈ ၼႆႉၶႃႈ ၶိုဝ်း မၼ်းၵေႃႈလႆႈမီး လိၼ်ၼင်ႇၼၼ်ႉၵေႃႈလႆႈဝႃႈ ဢူဝ်း ယဝ်ႉ ထိုင်ယဝ်ႉ တဵၼ်းႁွမ်ႁွတ်ႈမႃးၵေႃႈၼႆၶႃႈ ဢေႃႈ လုတ်ႉ လုတ်ႉ လုတ်ႉ။ တႄႉလႄႈၵေႃႈ ဢၢႆႈၸုမ်းၵိၼ်ၼႆႉၵႄႈၼႃႇ ၼႆႉ ၼႆႉၵေႃႈ တေပဵၼ်တီႈၼင်ႈၼႃႇၶႃႈ ပီႈၼွင်ႉၶႃႈ ၼႃႇ ၼႆႉတေပဵၼ်တီႈၼင်ႈ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ် ဢၼ်ၼႆႉၵေႃႈ တေပဵၼ်ဢၼ်ႁွင်ႈႁိူဝ်းၼႆႉၶႃႈ ပီႈၼွင်ႉၶႃႈ တေပဵၼ်ဢၼ်ႁွင်ႈႁိူဝ်းၼႆႉၶႃႈ ဢၼ်ၼႆႉတေပဵၼ်ဢၼ်ႁွင်ႈႁိူဝ်း ဢၼ်ႁွင်ႈႁိူဝ်း ဢၼ်မၼ်းၶတ်းႁႃ ႁၢင်ႁိူဝ်း ႁူဝ်ႁိူဝ်းၼႆႉၶႃႈၼေႃႈ ၼႆႉ ၼႆႉ မိူၼ်ၼႆႉ ပဵၼ်ပႃႇမႆႉၼႆႉ ၼႆႉၵေႃႈ တူၺ်းဝိဝ်းလူင်းၵႂႃႇ ႁၢင်ႈလီ ႁၢင်ႈလီၼႆႉၶႃႈၼေႃႈ တူၺ်း ၼႆႉၶႃႈ တူၺ်း ဢၼ်ၼႆႉ ၼႆႉတေပဵၼ်ၼႂ်းႁိူဝ်းၼႆႉၶႃႈ တေမီးတီႈၼႂ်းၸိူင်ႉၼႆၼႆႉၶႃႈ ပီႈၼွင်ႉ ဢူဝ်း ပျေႃႇၼႃႇ ၼႆႉမၼ်းလဵဝ်ၶႃႈ ႁဝ်းၶႃႈတေယွၼ်းထၢႆႇၶႅပ်းမႃးၵမ်းၵႂႃႇ ၼႆႉၶႃႈၼေႃႈ ဢေႃႈ လူဝ်ႇ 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 မႃးယူႇတၢင်းၼႆႉ တူၺ်းလူင်းဢဝ် ႁၢင်ႈလီ ႁၢင်ႈငၢမ်း ႁၢင်ႈလီတႃလႄႈၶႃႈ ပီႈၼွင်ႉၶဝ် ဢေႃႈ လူဝ်ႇ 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 ၸႂ်ႈၼႃႇ ၼႆႉၵေႃႈ တေပဵၼ်ၼႂ်းႁိူဝ်းၼႆႉၶႃႈ ၼႂ်းႁိူဝ်းတီႈမိူင်းၼႆႉ ၼႂ်းထႆးဝၼ်း ၼႆႉ တီႈၼင်ႈၶႃႈ ၼႆႉၶႃႈၼေႃႈ ပိူၼ်ႈဢွၵ်ႇႁိူဝ်းၼႆႉၵေႃႈ ပိူၼ်ႈတေၼင်ႈၸိူင်ႉၼႆၼႃႇၶႃႈၼေႃႈ ၼင်ႈၸိူင်ႉၼႆ ၼႆႉၶႃႈ ၶိုၼ်ႈလႆႈၼႆႉဝႃႈ တေပဵၼ်ၶိုၼ်ႈလႆႈ တၢင်းဢၼ်ႁဝ်းပႆလူင်းမႃးပုၼ်ႉၶႃႈၼေႃႈ ၼႆႉတေမီးတၢင်းၼိူဝ်ပုၼ်ႉၶႃႈၼေႃႈ ၼၼ်ႉ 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 ပႆလူင်းမႃး ၵူၼ်းငွၵ်းၵူၼ်းယၵ်း ပႆလူင်းမႃး မီးသွင်သဵၼ်ႈဢႃႈ သဵၼ်ႈၼိုင်ႈဢႃႈ ပုၼ်ႉ သဵၼ်ႈၼိုင်ႈ ၼႃႇၶႃႈ မၼ်းတေမီးတၢင်းလူင်းဢၼ်လႆႈထႅင်ႈၶႃႈၼေႃႈ ႁဝ်းၶႃႈတေလူင်းဢဝ်ၶႃႈၼေႃႈ ၼႆႉ ၼႆႉၶႃႈၼေႃႈ ၼႆႉ လူဢဝ်ၵႂႃႇၼႃႇၶႃႈ တီႈၼႆႈပဵၼ်တီႈလႂ် ဢေႃႈ ၼၼ်ႉၶႃႈ ၼႆႉၶႃႈၼေႃႈ တူၺ်းၶႃႈ ထၢင်ႇလီယၢင်ႇတႃ ၼေႃႈ ၶႅမ်ႉလႄႈၶႃႈၼေႃႈ ၼၼ်ႉၶႃႈ ၶၢဝ်းၼႆႉပဵၼ်ၶၢဝ်းၵၢင်ဝၼ်း ၵၢင်ဝၼ်းၸမ်တူၵ်းၼၼ်ႉၶႃႈၼေႃႈ မႃးတူၺ်းၼႂ်းထႅင်ႈၵမ်း ဢၼ်ၼႆႉၶႃႈၼေႃႈ ၵတ်းလီငႅၼ်းငႅၼ်း ၵတ်းလီယဵၼ်လီ ပဵၼ်ႁူၺ်ႈပဵၼ်လွႆ ၼွင်ႉပုၼ်ႉ မႂ်ႇသုင်ၶႃႈၼေႃႈ ၵမ်းၼႆႉ ႁဝ်းၶႃႈတေဢွၼ်ၵၼ် ပွၵ်ႈၶိုၼ်းယဝ်ႉၼေႃႈ ၼႆႉၵေႃႈ တေပဵၼ်တၢင်း ၼႆႉၵေႃႈ တေပဵၼ်တွၼ်ႈဢၼ်ၶိုၼ်ႈမၼ်းၼႆႉၶႃႈၼေႃႈ ၼႆႉၶႃႈ ၼႆႉၶႃႈ ပီႈၼွင်ႉၶဝ် မိူဝ်ႈႁဝ်းၶႃႈၵႂႃႇလႄႇတူၺ်းတၢင်း မိူဝ်ႈၼႆႉ ႁဝ်းၶႃႈလူင်းမႃးၼၼ်ႉလႆႈၼႆႉၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈတေၶိုၼ်ႈမိူဝ်း ပွၵ်ႈၶိုၼ်းတၢင်းၵဝ်ႇယဝ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၶႃႈ ၼႆႉၶႃႈၼေႃႈ ၼမ်ၼႃႇၶႃႈ ပီႈၼွင်ႉၶဝ် တူၺ်းၸွမ်းၵၼ်ၼေႃႈ ၼႆႉ ပဵၼ်ၶူဝ်လီလႄႈၶႃႈ ပဵၼ်ၶူဝ်လႆလူင်း လူင်းမႃးၼေႃႈ။ မၼ်းၵေႃႈမီးထႅင်ႈတၢင်းလူင်းၼိုင်ႈ လူင်းၵႂႃႇတၢင်းတႂ်ႈပုၼ်ႉၼႆႉၶႃႈၼေႃႈ။ ဢမ်ႇထႆႇဢဝ်ၼႃႇ ထႆႇမႃးၼမ်ၶႃႈၼေႃႈ။ ၼႆႉၵေႃႈ တေပဵၼ်တွၼ်ႈၶိုၼ်ႈမၼ်းၶႃႈၼေႃႈ ပီႈၼွင်ႉၶဝ်။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေၵိုတ်းလိုဝ်ႈဝႆႉတီႈၼႆႈၶႃႈၼေႃႈ ပီႈၼွင်ႉၶဝ်။ မၼ်းၵေႃႈ ပေႃးလႆႈ ပေႃးမီးယၢင်ႇၵေႃႈ ပႂ်ႉတူၺ်းထႅင်ႈၶႃႈၼႃႇ။ ယႃႇလိုမ်း ၵူတ်းလၢႆႉၼႃႇ ယုၵ်ႉမိုဝ်းဝႆႉၼၼ်ႉၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ တဵၵ်းပၼ်တီႈတူဝ်သီလႅင်လႅင်ၼၼ်ႉၶႃႈၼေႃႈ။ ပေႃးပဵၼ်တူဝ်လိၵ်ႈထႆးၵေႃႈ တေဝႃႈ တိတ်းတၢမ်း ၼႆၶႃႈၼေႃႈ။ ပေႃးပဵၼ်တူဝ်လိၵ်ႈဢင်းၵိတ်ႉၵေႃႈ သပ်ႉသၶရၢႆႉ ၼႆၶႃႈ။ ပေႃးပဵၼ်တူဝ်လိၵ်ႈတႆးၵေႃႈ တဵၵ်းပၼ်ႁႅင်းၼၼ်ႉၼေႃႈၶႃႈ။ ၼၼ်ႉၼေႃႈၶႃႈ။ ယႃႇလိုမ်းယုၵ်ႉမိုဝ်း ယဝ်ႉၵေႃႈ သျႄးပၼ်ၼၼ်ႉၶႃႈၼေႃႈ။ ၸင်ႇဝႃႈ သျႄးၼၼ်ႉၵေႃႈ ပိူၼ်ႈၽႄၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးဝႃႈမီးၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈတၢင်းၼႃႈၼၼ်ႉၵေႃႈ တေလႆႈႁၼ်ၼၼ်ႉၶႃႈၼေႃႈ၊ တေလႆႈႁၼ်တၢင်းပိူၼ်ႈၼေႃႈ၊ ယဝ်ႉၵေႃႈ တဵၵ်းပၼ်ႁိင်ႇၼၼ်ႉၶႃႈၼေႃႈ။ ဝႃႈမီးၶလိပ်ႉမႂ်ႇမႂ်ႇဢွၵ်ႇမႃးၼေႃႈ တေလႆႈႁၼ်တၢင်းပိူၼ်ႈၶႃႈၼေႃႈ။ ယႃႇလိုမ်းပၼ်ႁႅင်းသေၵမ်းၶႃႈ။ မႂ်ႇသုင်ၶႃႈ။ ၼႄႈ ၵမ်းၵၼ် ၵမ်းၵၼ် ပီႈၼွင်ႉၶဝ် တူၺ်းၵၼ်ၼေႃႈၼႃႈ။ ၼႆႉၶႃႈၼေႃႈ ၼႆႉ မၼ်းၵေႃႈလႆႈ မၼ်းလႆႈထၢႆႇၼႄပီႈၼွင်ႉၶဝ်လီလီၵွၼ်ႇၼေႃႈ။ ၼႆႉၶႃႈၼေႃႈ။ ၼင်ႇၼႆၼႃႇ တူၺ်းၶိုၼ်ႈမႃး ႁဝ်းပႃးၶႃႈ ပႆၶိုၼ်ႈမႃးၶႃႈၼေႃႈ။ ပႆၶိုၼ်ႈမႃးၼႃႇ။ ၼႆႉ မႃးလႄႈ ၶိုၼ်ႈ ၼႆႉၶႃႈၼေႃႈ။ ၼႆႉၶႃႈ မႃးၶႃႈ။ ၵမ်းၼႆႉ ၶိုၼ်ႈမိူဝ်းၼႆႉၶႃႈၼေႃႈ။ မိူဝ်းယဝ်ႉ မိူဝ်းယဝ်ႉၶႃႈ ပီႈၼွင်ႉၶႃႈ။ မိူဝ်းလႆႈ ဢမ်ႇဝၢင်းၵေႃႈၶႃႈ။ ဢေႃႈ ပေႃးၶိုၼ်ႈၼႆႉ ၶိုၼ်ႈၸွမ်းလွႆၶႃႈၼႃႈ ပီႈၼွင်ႉၶႃႈၼႃႈ တူၺ်းလူး။ ဢေႃႈ လူင်းမိူဝ်းၶိုၼ်ႈလႆႈ မိူဝ်းၶိုၼ်ႈလႆႈ ၶႃႈႁႂ်ႈၵူၼ်းဝႆႉၶႃႈဢေႃႈ။ ဢၼ်ပဵၼ် မိူဝ်ႈလူင်းတႄႉငၢႆႈ မိူဝ်ႈၶိုၼ်ႈတႄႉယၢပ်ႇၼႃႇၶႃႈၼေႃႈ။ ၼႃႇၶႃႈ မိူဝ်ႈၼႆႉၶႃႈ ဢမ်ႇယၢပ်ႇၵႃႈၶိုၼ်ႈၶႃႈ ဢမ်ႇလွႆၵႃႈၶႃႈ ဢူၺ်း ဝႃႈတူၺ်းၶႃႈၼေႃႈ ၼႃႇၶႃႈ ၼႃႇၶႃႈၼေႃႈ။ ၵူၼ်းလႄႇတႄႉ မၼ်းပဵၼ်ဢမ်ႇၼမ်ၶႃႈၼေႃႈ ၶႃႈၼႆႉၶႃႈၼေႃႈ မၼ်းပဵၼ် ၶၢဝ်းတၢင်းပဵၼ် ၵူဝ်ႇ ႁဵတ်းၼႆ ၶၢဝ်းတၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉၶႃႈ။ ၵူၼ်းလႄႇၵေႃႈ တေမီးဝႃႈၼၼ်ၶႃႈၼေႃႈ။ ၶႂ်ႈႁိုဝ်ယွတ်ႈၶႃႈၼႃႇ။ မႃးၶႃႈ ႁိုဝ်ၵွၼ်ႇပဵၼ်ယၢင်ႇၶႃႈ။ ၼႆႉၶႃႈ ၵုသူဝ်ႇၵေႃႈလႆႈၼၼ်ႉၶႃႈၼေႃႈ။ ႁၼ်ၵေႃႈလႆႈၼၼ်ႉၶႃႈ။ ၼႆႉၶႃႈ။ မႂ်ႇသုင်ၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈႁၼ် ဝီႇတီႇဢူဝ်ႇ ဢၼ်ၶႃႈတေၵႂႃႇၼႄမိူဝ်ႈလဵဝ်ၼႆႉ တေပဵၼ်တီႈလႂ်ၼႆ ပီႈၼွင်ႉၶဝ်ယႃႇလိုမ်းပၼ်ႁဝ်း ပႂ်ႉတူၺ်းၶႃႈၼေႃႈ။ ယႃႇလိုမ်းပၼ်ႁဝ်း ပႂ်ႉတူၺ်းၶႃႈၼေႃႈ။ တေပဵၼ်တီႈလႂ်ထႅင်ႈၼႆ ပေႃးဢမ်ႇလႆႈလူင်းၶလိပ်ႉဝီႇတီႇဢူဝ်ႇ မႂ်ႇသုင်ၼႆႉ မႂ်ႇသုင်ၼႆႉ ၵမ်းၼႆႉၵေႃႈ မႂ်ႇသုင်ၼႆႉၶႃႈၼေႃႈ။ တေလႆႈမႂ်ႇသုင် တေလႆႈၶိုၼ်ႈယႂ်ႇမႂ်ႇသုင်ၼႆႉၶႃႈၼေႃႈ။ ၶိုၼ်ႈၵေႃႈၶိုၼ်ႈၼႃႇၶႃႈ။ ၵမ်းၼႆႉၵေႃႈ မႂ်ႇသုင် ၵမ်းၼႆႉၵေႃႈ မႂ်ႇသုင် ၼႆႉၼႆႉ မႂ်ႇသုင်တိၵ်းတိၵ်းၶႃႈ။ တေလႆႈမႂ်ႇသုင် မႂ်ႇသုင်ၶိုၼ်ႈ မႂ်ႇသုင်ၶိုၼ်ႈ ၼႆႉၼႃႇၶႃႈ။ ၶိုၼ်ႈ လူင်းၶိုၼ်ႈ ၶိုၼ်ႈၵေႃႈၶိုၼ်ႈၶႃႈၼႃႇ။ ၼၼ်ႉလႃႈ တင်းၶိုၼ်ႈၼႆႉ ၵမ်းၼႆႉၵေႃႈ မႂ်ႇသုင်တိၵ်းတိၵ်းၼႃႇၶႃႈၼေႃႈ။ ၼႆႉလႄႈ မႂ်ႇသုင်ၼႃႇၶႃႈ။ ၸၢင်ႈၼၼ်ၵေႃႈ မႂ်ႇသုင်ၼႆႉတိၵ်းတိၵ်းၶႃႈ။ ၽူၼ်ၵေႃႈ ၸမ်တူၵ်းၶႃႈ ပီႈၼွင်ႉၶႃႈ။ ၶၢဝ်းၼႆႉ ၶၢဝ်းၸမ် ၶၢဝ်းဢၼ်ဝႃႈ ၸမ်တူၵ်းၼႃႇၶႃႈ။ ၼႃႇၶႃႈ။ မႃးၶိုၼ်ႈတီႈၶဝ်ၶႃႈၼေႃႈ။ ၶိုၼ်ႈလင်ၶႃႈၼေႃႈ။ ဢဝ်လႄႈ ၼႆႉ ၶႃႈၼေႃႈ ၶႂ်ႈယွၼ်းၼေႃႈၼႆႉ။ ပေႃးႁၼ်ၵေႃႈ ပဵၼ်ယၢင်ႇ ပေႃးႁၼ်ၵေႃႈ ၸဝ်ႈမႃးၶိုၼ်း ဢေႃႈ ပေႃးႁၼ်ၵေႃႈ ၶႃႈၵေႃႈ ႁၼ်ၼႃႇ ၶႃႈၶိုၼ်းၼႃႇ ၶႃႈထႆႇၼႃႇ။ ၼႃႇ ၶမ်ႈၼႆႉ ႁဝ်းၶိုၼ်ႈမႃး ၼႆႉၶႃႈ ၼႆႉၶႃႈၼေႃႈ ၼႆႉၶႃႈ တေပဵၼ်ဝဵင်း ပဵၼ်ဝဵင်း ၼၼ်ႉၶႃႈၼေႃႈ ႁႄႈ ၼႆႉၶႃႈ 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 ၼႆႉ ၶိုၼ်ႈမႃး ၶိုၼ်ႈတီႈၵဝ်ႇယဝ်ႉၼႃႇ ၶိုၼ်ႈၼႃႇၶႃႈ။ ၶုၼ်ယီႈၵႂၢႆးၶမ်းၶႃႈၼႃႇ။ ၶုၼ်ယီႈၵႂၢႆးၶမ်းၶႃႈၼႆႉၼႃႇ။ ၶိုၼ်ႈၼႃႇ ၶိုၼ်ႈၼႃႇ ၶိုၼ်ႈပွၵ်ႈမႃး ၶိုၼ်ႈတီႈၵဝ်ႇၶႃႈၼေႃႈ ပီႈၼွင်ႉၶႃႈ။ ပွၵ်ႈမႃး ၶိုၼ်ႈတီႈၵဝ်ႇၶႃႈ။ မႃးၶိုၼ်ႈတီႈၵဝ်ႇယဝ်ႉၵေႃႈ ႁဝ်းၶႃႈတေၶိုၼ်း ၸင်ႇလႆႈထူပ်းၵၼ်မႂ်ႇထႅင်ႈၼႃႇၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ။ ၼႆႉ ၶမ်ႈ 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 မႃးတၢင်းၶိုၼ်ႈတီႈၼႆႈ ၼၼ်ႉၵေႃႈ ၼၼ်ႉ ၼၼ်ႉ ၽြႃး ၼႆႉၵေႃႈ တၢင်းၶိုၼ်ႈၼႆႉမၼ်းၼႃႇ။